မႂ်ႇသုင်ၶႃႈ။ ၸူဝ်ႈပႆႇမႃးတူၺ်းဝီႇတီႇဢူဝ်ႇၶႃႈႁဝ်းၼႆႉ ၶႅၼ်းတေႃႈ လဵၵ်ႉသပ်ႉသၶရၢႆႉပၼ် လႄႈ ႁိင်ႇလမ်လမ်ၼၼ်ႉသေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ၶႃႈ။ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ၸိုဝ်ႈဝႃႈႁိုဝ်ၶႃႈ။ ၼၢင်းမူဝ်ႁွမ်ၸိုၼ်ႈၶႃႈ။ ဢေႃႈၶႃႈ။ ယူႇတီႈလႂ်ၶႃႈ။ ယူႇပၢင်ႇလႅင်းသၢႆး ၶႃႈ။ ဢေႃႈၶႃႈ။ ဝၼ်းၼႆႉ one two three ၼႆႉ မေႃသွၼ်ၽွင်ႈၶႃႈ။ One, two, three, four, five, six, seven, eight, nine, 10, 11. ၵမ်းၼႆႉ ႁဝ်းၸူးတေထၢမ်သီၶႃႈၼေႃႈ။ သီလိူင်ဝႃႈႁိုဝ်ၶႃႈ။ Yellow. သီၶွင်ႇ။ Pink. သီသူမ်ႈ။ Blue. သီလိူင်မၢၵ်ႇၸွၵ်း။ Orange. သီလႅင်။ Red. သီၶဵဝ်။ Green. Green. သီၵမ်ႇ။ Purple. သီလမ်။ Black. သီၶၢဝ်။ White. ယဝ်ႉၵေႃႈ မၢၵ်ႇၵႅမ်ၶွင်ႇဝႃႈႁိုဝ်ၶႃႈ။ Apple. မၢၵ်ႇၵဵင်။ Papa apple. မၢၵ်ႇသၢင်းၽေႃး။ Papaya. ယဝ်ႉၵေႃႈ မၢၵ်ႇမူင်ႈ။ Mango. ယဝ်ႉၵေႃႈ မၢၵ်ႇသင်ထႅင်ႈဢေႈ။ မၢၵ်ႇၸွၵ်း။ Orange. ယဝ်ႉၵေႃႈ ၶိုၼ်းမၢၵ်ႇသင်ထႅင်ႈလူးၶႃႈ။ မၢၵ်ႇဢႅပ်ႉပိူဝ်ႇ။ မၢၵ်ႇႁူႉ။ Strawberry. ယဝ်ႉၵေႃႈ မႅဝ်း။ Cat. မႃၼႆႉ ပၼ်ႁႅင်းႁွင်ႉၶႃႈ။ Dog. ပဵတ်း။ Dog, dog, dog. ယဝ်ႉၵေႃႈ ၵိုတ်းထႅင်ႈႁၢင်ႈဢေႈ။ မူ။ မူဝႃႈႁိုဝ်ၶႃႈ။ Pig, pig. ယဝ်ႉၵေႃႈ ၼူၵ်ႉ။ Bird, bird. မႄႈမႄႈ ပၼ်ႁႅင်းႁွင်ႉ။ Mother. ပေႃႈပေႃႈ ပၼ်ႁႅင်းႁွင်ႉ။ Father. ပိူၼ်ႈမႃးႁူင်းႁဵၼ်း တေလႆႈဝႃႈႁိုဝ် ႁင်းမေႃသွၼ်။ Good morning, teacher. ပေႃးဝႃႈ ပေႃႈပေႃႈမႄႈမႄႈ ပေႃးဝႃႈပဵၼ်ပေႃႈမႃးသူင်ႇၼႆ တေလႆႈဝႃႈႁိုဝ်ၶႃႈ။ မႂ်ႇသုင်ၶႃႈ။ ပေႃးပေႃႈပေႃႈမႃးသူင်ႇ တေဝႃႈႁိုဝ်။